မႂ်ႇသုင်ၶႃႈ မႂ်ႇသုင်ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 4 2 လိူၼ် ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ်တႄႉၵေႃႈ ၶဝ်ႈၵႂႃႇတူၺ်း ဢိင်းၵလႅၼ်ႇ ပရီးမီးယႃးလိၵ်ႈ မိူဝ်ႈၶမ်ႈဝႃးၼႆႉၵေႃႈ ဝႆႉၸႅၼ်ႇ 21 မီးလူင်းၶႄႉၶဵင်ႇၵၼ်ယူႇ ၼိုင်ႈၵူႈၼႆၶႃႈဢေႃႈ။ ပဵၼ်ၵူႈၶဵဝ်းသီးလႄႈ တင်းၾူႇႁႅမ်ႇ ၺႃးၵၼ်ၼႆၶႃႈၼေႃႈ ၵေႃႈတဝ်ႈၵၼ်ၵႂႃႇ 0-0 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢမ်ႈမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ဝႆႉသေ ၶႄႉၶဵင်ႇၵၼ်မႃး တူၵ်းၶိုင်ႈတၢင်းယဝ်ႉၼၼ်ႉၵေႃႈ ပဵၼ်ၾူႇႁႅမ်ႇၼႆၶႃႈၼေႃႈ ယူႇထီႉ 6 မီးယူႇ 32 မၢႆ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၼွင်ႉမႂ်ႇ တီႈမႃးႁႅင်းၼႂ်းပီၼႆႉၵေႃႈ ဝႃႈလႆႈၼႆၶႃႈၼေႃႈ။ ၶဵဝ်းသီးၼၼ်ႉၵေႃႈ တိုၵ်ႉယူႇထီႉ 9 မီးယူႇ 30 မၢႆ။ ဢၼ်ၼႆႉၵေႃႈ ႁၢင်ႇထူပ်းၾူဝ်းယူႇ မိူၼ်ၸိူင်ႉၼင်ႇ မႅၼ်ႇယူႇလႄႈ တင်းၼိဝ်းၶႃႇသႄႇၼၼ်ႉ ယူႇ 9 မၢႆၼႆၶႃႈဢေႃႈ။ မႃးတေႃႇၵၼ် ၼႂ်းသူၼ်းတူၵ်းတၼ်ႉသီလိူင်ၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ပွၼ်းမွတ်ႉ AFC မီးယူႇ 17 မၢႆ။ ထီႉ 19 ၼၼ်ႉၵေႃႈ ပဵၼ် ဢႄႇဝႃႇတၼ်ႇ မီးယူႇ 15 မၢႆ။ ထီႉ 20 ၼၼ်ႉၵေႃႈ ပဵၼ် သဝ်ႉႁႅမ်ႇတၼ်ႇ မီးယူႇ 15 မၢႆမိူၼ်ၵၼ်ၶႃႈ။ မႃးတေႃႇၵၼ်တီႈ ထွပ်ႉသၵေႃး ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၵေႃႈတိုၵ်ႉပဵၼ် ဢိူဝ်ႇလိင်း ပွၵ်ႉႁႃႇလၢၼ်ႇ ၶွင် မႅၼ်းၶျႅတ်ႉသတႃႇသီးတီး သၢင်ႈၵႂႃႇယဝ်ႉ 25 ၵူဝ်းၶႃႈ။ မႃးတေႃႇၵၼ်တီႈ ဢၼ်တေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၽွင်ႈၼႆၶႃႈၼေႃႈ။ ၶၢဝ်းယၢမ်း 7 မူင်းၶိုင်ႈၵေႃႈ တေမီး ဢႄႇဝႃႇတၼ်ႇ ၺႃးၵၼ်တင်း ဢႃႇသႄႇၼႄႇ၊ ဢႅတ်ႉသတၼ်ႇဝီးလႃး ၺႃးၵၼ်တင်း လႅတ်ႉသတႃႇသီးတီး၊ ပရႅၼ်ႉၾွတ်ႉ ၺႃးၵၼ်တင်း သဝ်ႉႁႅမ်ႇတၼ်ႇ၊ ပရၢႆႉတၼ်ႇ ၺႃးၵၼ်တင်း ပွၼ်းမွတ်ႉ AFC၊ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉ ၺႃးၵၼ်တင်း ၶရိတ်ႉသတႄႇပႄးလဵတ်ႉ၊ ဝူဝ်ႇႁႅမ်ႇတၼ်ႇ ၺႃးၵၼ်တင်း လီႇဝႃႇပူး၊ ၼိဝ်းၶႃႇသႄႇ ၺႃးၵၼ်တင်း ဝႅတ်ႉႁႅမ်း ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။